မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ လႄႈ တႆးၵေႃႉႁၵ်ႉ တီႈႁၵ်ႉလႄႈၼပ်ႉထိုဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉတင်းသဵင်ႈ ၽူႈထွမ်ႇငိၼ်းတင်းသဵင်ႈၶႃႈ။ မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ မိူဝ်ႈၼႆႉ ၸွမ်းၼင်ႇသြႃႇၶူးမိူင်းလီ လႆႈလၢတ်ႈလွင်ႈ မၢႆၽူင်း မၢႆၸၢၵ်ႈလၢတ်ႈၼႃႇ မၢႆၽူင်း မၢႆၸၢၵ်ႈလၢတ်ႈ လႆႈလၢတ်ႈပၼ် ပေႃႈမႄႈပီႈၼွင်ႉၶဝ် ႁႂ်ႈၸႂ်ႉဢၼ်လီမၼ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မီးၵူၼ်းထူဝ်းမႃးဝႃႈ ၸႂ်ႈၶႃႈ လုင်းသြႃႇ ၶႃႈၶၢႆၶူဝ်းတႆးၼႆႉ မိူဝ်ႈပွႆး တီႈၶဝ်ၵႂႃႇပွႆး ၵႂႃႇၶၢႆၼႂ်းပွႆးၼႆႉ မိူဝ်ႈၵူႈပွၵ်ႈၼႆႉ မၢႆၽူင်းၶဝ်ၼႆႉမီး 731 ၼႆဝႃႇ 7331 ၼႆႉ 7331 မိူဝ်ႈၶဝ်ၸႂ်ႉ 7331 ၼႆႉ ၶဝ်ၶၢႆ ၼိုင်ႈပွႆးၼႆႉ လႆႈၵေႃႈလႆႈယူႇ 30,000 40,000 ၵူၺ်းၼႆဝႃႇၼႃႇ လႆႈ 30,000 40,000 ၵူၺ်း မၼ်းလႆႈၼမ်။ ၵမ်းၼႆႉ ပေႃးၶဝ်မႃးလႅၵ်ႈမၢႆၽူင်း တီႈလုင်းသြႃႇႁႂ်ႈၶဝ်ၵႂႃႇၶၢႆၼႆႉ ၼိုင်ႈပွႆးၼႆႉ ၶဝ်လႆႈသႅၼ်ပၢႆၼႃႇ ၼိုင်ႈပွႆးၼႆႉ လႆႈသႅၼ်ပၢႆ မၢင်ပွႆးၵေႃႈ လႆႈ 200,000 ပၢႆၼႃႇ ၶဝ်ထူဝ်းမႃးလၢတ်ႈၸိူင်ႉၼၼ်။ လုင်းသြႃႇၵေႃႈဝႃႈ ၸႂ်ႈတႄႉႁႃႉၼႆ ၸႂ်ႈတႄႉဢိူဝ်ႈ လုင်းသြႃႇ ႁဝ်းဢမ်ႇလႅၼ် ၸႂ်ႈတႄႉဢိူဝ်ႈ ၶၢႆလီတႄႉဢိူဝ်ႈ မိူဝ်ႈၵူႈပွၵ်ႈၼႆႉ ႁဝ်း မၢႆၽူင်းႁဝ်းၼႆႉ ႁဝ်းၸႂ်ႉ 7331 ၼႆႉ ၶၢႆၵႃႈလႂ်ၵေႃႈ တေဢမ်ႇထိုင်သႅၼ်ၼႃႇ ၵႂႃႇၶၢႆလၢႆဝၼ်းၼႃႇ 3 ဝၼ်း 4 ဝၼ်းၵေႃႈ ဢမ်ႇထိုင်သႅၼ်ၼႆဝႃႇ။ မိူဝ်ႈလဵဝ်ၼႆႉ ႁဝ်းၵႂႃႇလႅၵ်ႈမၢႆၽူင်း တီႈလုင်းသြႃႇၼႆႉ ႁဝ်းဢဝ်မႃးၶၢႆၶူဝ်းၼႆႉ ႁဝ်းၶၢႆၶူဝ်းတႆးၼႆႉၼႃႇ ၼိုင်ႈပွႆးၼႆႉ ႁဝ်းလႆႈယူႇ သႅၼ်ပၢႆ 200,000 ပၢႆ ႁဝ်းၵႂႃႇၶၢႆတီႈသႃရၽီးၼႆႉၼႃႇ ၶိုၼ်းၵေႃႈ ႁဝ်းလႆႈသႅၼ်ပၢႆ ၼႆဝႃႇ တီႈပွႆးသင်လွင်းသႃရၽီးၼၼ်ႉ ၼႆဝႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လုင်းသြႃႇၵေႃႈဝႃႈ ၸူမ်းၸွမ်းဢႃႉ ပေႃးၼၼ်ၵေႃႈ ၸူမ်းဢႃႉ ႁႂ်ႈပေႃႈမႄႈပီႈၼွင်ႉၶဝ် လႆႈဢွၼ်ၵၼ်လႅၵ်ႈ ႁႂ်ႈဢွၼ်ၵၼ်လႅၵ်ႈ မၢႆၽူင်းဢၼ်မီးငိုၼ်းမၼ်းၼေႃႈ ပေႃးဝႃႈ ၵႃႉၵႃႉၶၢႆၶၢႆၼႆႉၵေႃႈ ၶၢႆပွႆးသင်လွင်းၼေႃႈ ၶၢႆပွႆး ဢီႈသင်ၵေႃႈယဝ်ႉ ပွႆးပေႃးၶဝ်ႈႁႅင်ႈ ၶဝ်ႈႁွင်ႇၼႆႉ ပွႆးၵေႃႈၼမ်ဢႃႉ ၵႂႃႇၶၢႆၶူဝ်းၼႂ်းပွႆးၵေႃႈ ႁႂ်ႈၶၢႆလီ ၶၢႆလီၼႃႇ ႁႂ်ႈၽွမ်ႉၵၼ်ၵႂႃႇသိုဝ်ႉလႅၵ်ႈဢၼ်လီ ဢၼ်လီမၼ်းၼႃႇ ဢၼ်မၢႆၽူင်းဢၼ်လီမၼ်း ၸိူင်ႉၼင်ႇဝႃႈ မၢႆၽူင်းဢၼ် ၵူၼ်းၸၢႆးၼႆႉၼႃႇ ၵူၼ်းၸၢႆးၼႆႉ ပေႃးၵႂႃႇၶၢႆတၢင်းၶၢႆၼႆႉ ၵူၼ်းၸၢႆးၼႆႉ လူဝ်ႇ မၢႆၽူင်းၼႆႉ လူဝ်ႇမီး 25 ၼႃႇ 25 ၵေႃႈလႆႈ 52 ၵေႃႈလႆႈ ပေႃးၵူၼ်းၸၢႆးႁဝ်းမီး 25 52 ၼႆႉ ၵူၼ်းၸၢႆးၼႆႉ ၶၢႆၶူဝ်းၶၢႆၶွင်ၼႆႉ ၶၢႆလီ ၶၢႆလီ ၶၢႆလီၵူႈမဵဝ်းၼႃႇ ၶၢႆၶူဝ်းႁင်းၵေႃႈ ၶၢႆလီၵူႈမဵဝ်းၼႃႇ ႁဝ်းပဵၼ်ၵူၼ်းၵႃႉၵူၼ်းၶၢႆၼႆႉ ႁႂ်ႈမီးတူဝ်မဵတ်ႉတႃႇၼႃႇ ပေႃးမီးမဵတ်ႉတႃႇၼႆႉ လႆႈၶၢႆလီၼႃႇ။ ဢၼ်ၼႆႉၵေႃႈ မီးၵူၼ်းၵေႃႉ မၼ်းယူႇၵဵင်းတွင်းၼႃႇ မၼ်းယူႇၵဵင်းတွင်း မၼ်းပဵၼ်ၵူၼ်းၵဵင်းတွင်း ၵူၼ်းဝၢၼ်ႈလူင်သိူဝ်ၼႃႇ ဝၢၼ်ႈလူင်သိူဝ် ၶဝ်ယူႇဝၢၼ်ႈလူင်သိူဝ် ၶဝ်ၵေႃႈ ထူဝ်းမႃးဢုပ်ႇလုင်းသြႃႇၶဝ်ဝႃႈ ၸႂ်ႈၶႃႈ ၸႂ်ႉမၢႆၽူင်း 25 ၼႆႉၶႃႈ 25 ၼႆႉ ႁၼ်ဢၵျူဝ်းၵႄႈ ၼႆဝႃႇ မိူဝ်ႈၵူႈပွၵ်ႈၼႆႉ မၢႆၽူင်းၶႃႈၼႆႉ မၼ်းမီး 25 ၶႃႈဝႃႈၼႃႇ ၵႂႃႇၶၢႆၵႃႈလႂ်ၵေႃႈ ပိူၼ်ႈဢမ်ႇပေႃးတၵ်ႉသဵင်တၵ်ႉပၢၵ်ႇ ႁွင်ႉပိူၼ်ႈမႃးတူၺ်းၵေႃႈ ပိူၼ်ႈဢမ်ႇပေႃးသူၼ်ၸႂ်ၼႃႇ ႁွင်ႉမႃးသိုဝ်ႉၵေႃႈ ၶဝ်ဢမ်ႇပႃးၸႂ်ပႃးၶေႃးၶႃႈၼႆႉ ၽိူဝ်ႇၵဝ်ၶႃႈၸႂ်ႉ မၢႆၽူင်း 25 တႄႉ တူဝ်လဵဝ်တႄႉ ၵဝ်ၶႃႈ ၵႃးၵေႃႈလႆႈသိုဝ်ႉ ႁိူၼ်းၵေႃႈလႆႈသိုဝ်ႉ ဢဝ်ဝႃႈ ဢၼ်ၼႆႉပဵၼ်ပီႈၼွင်ႉတႆး ပဵၼ်ၵူၼ်းၸၢႆးၼႃႇ ၵူၼ်းၸၢႆး တႄႉပဵၼ်ၵူၼ်းၵႃႉ ၵႃႉၶၢႆၶူဝ်း ၶၢႆၶူဝ်း ၶၢႆတၢင်းၶၢႆၼႆႉ ၵႂၢမ်းတႆးပိူၼ်ႈဝႃႈ ၶၢႆတၢင်းၶၢႆၼႃႇ။ ၵွပ်ႈပိူဝ်ႈ ၵူၼ်းၸၢႆးၼႆႉ ၵူႈၵေႃႉၵူႈၵေႃႉၼႆႉ လူဝ်ႇမီး 25 ၼႃႇ။ ၵူၼ်းၸၢႆးၼႆႉ ၵူႈၵေႃႉၵူႈၵေႃႉ ပေႃးမီး 25 ၼႆႉ ၵႄႈလိူဝ်ပိူၼ်ႈၼႃႇ လီလိူဝ်ပိူၼ်ႈၼႃႇ ၵူၼ်းၸၢႆးၼႃႇ ၵူၼ်းၸၢႆး မၢႆၽူင်းၵူၼ်းၸၢႆးၵႃႈ ပေႃးတႃႇၵူၼ်းၸၢႆးၼႆႉ လူဝ်ႇမီးၵူႈၵေႃႉ 25 ၼႆႉၼႃႇ ပေႃးမီး 25 ၼႆႉ ပွင်ႇဝႃႈလီၵူႈၵေႃႉ ၵူၼ်းၸၢႆးၵူႈၵေႃႉၵႃႈၼႃႇ ပိူၼ်ႈၵူၼ်းၸၢႆး ၵူၼ်းၸၢႆးဢၼ်မီးမေးၼႃႇ ၵူၼ်းၸၢႆးမီးမေး လႄႈၵေႃႈ မေးၸၢင်ႈလႃႇ မေးၸၢင်ႈထႃႉ မေး ဢမ်ႇထွမ်ႇၵႂၢမ်းၼႃႇ မေး ဢမ်ႇၼပ်ႉထိုဝ်ၼႃႇ မေးဢမ်ႇၵူဝ်ၽူဝ် ၸိူဝ်းၼၼ်ႉၼႃႇ။ ၸိူဝ်းၼႆႉၵေႃႈ ၵူၼ်းၸၢႆးႁဝ်း လူဝ်ႇလႆႈၸႂ်ႉသွင်ႁႃႈၼႃႇ။ ပေႃးၸႂ်ႉသွင်ႁႃႈၼႆႉ ပိူၼ်ႈဝႃႈ မေးႁၵ်ႉ မေးႁၵ်ႉ မေးႁဝ်းၼႆႉ ႁၵ်ႉႁဝ်းၼႃႇ၊ မၼ်းႁၵ်ႉႁဝ်း မၼ်းလီတေႃႇႁဝ်း မၼ်းသိုဝ်ႈယူဝ်းတေႃႇႁဝ်း မၼ်းႁၵ်ႉႁဝ်း မၼ်းလုမ်းလႃးႁဝ်းၼႃႇ။ ပေႃးႁဝ်းလၢတ်ႈသင်ၵေႃႈ မၼ်းထွမ်ႇၵႂၢမ်းႁဝ်းၵူႈမဵဝ်း။ ပေႃးႁဝ်းဢုပ်ႇမၼ်းၵေႃႈ မၼ်းၵေႃႈဢုပ်ႇၸွမ်းႁဝ်းလီလီၼႃႇ၊ မၼ်းထွမ်ႇၵႂၢမ်းႁဝ်း။ ပေႃးႁဝ်းၸႂ်ႉသင်ၵေႃႈ ႁဵတ်းၸွမ်းႁဝ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႃႇ လုင်းသြႃႇဢဝ်ၶွင်တွၼ်ႈ မၢႆၽူင်းပုၼ်ႈတႃႇၵူၼ်းၸၢႆး မႃးတွၼ်ႈသူၸဝ်ႈ မိူဝ်ႈၼႆႉ ၼႂ်းၵၢင်ၼႂ်တိမ်ၸဝ်ႉၼေႃႈ။ ၵၢင်ၼႂ်တိမ်ၸဝ်ႉၵေႃႈ ၶုၵ်းၸႂ်လႆႈ ပုၼ်ႈတႃႇပီႈၼွင်ႉတႆးႁဝ်းၼႃႇ။ မိူဝ်ႈၵဝ်ၶႃႈတိုၵ်ႉပဵၼ်လုၵ်ႈဢွၼ်ႇၼၼ်ႉ ၵဝ်ၶႃႈယၢမ်ႈႁၼ်ၼႃႇ ႁၼ်တူဝ်ထူပ်းၵႃႈ ယၢမ်ႈမီးတူဝ်ထူပ်း ႁၢမ်ႈ ၵဝ်ၶႃႈယၢမ်ႈႁၼ် မႄႈယိင်းၼႆႉ မႄႈယိင်းၼႆႉ မၢင်ၵေႃႉၼႃႇ မႄႈယိင်းမၢင်ၵေႃႉၼႃႇ ၵၼ်ႇတေႃးၼႃႇ မၼ်းဢမ်ႇၸႂ်ႈၵူႈၵေႃႉၵေႃႈ မႄႈယိင်းမၢင်ၵေႃႉ မၼ်းလၢတ်ႈတေႃႇၽူဝ်မၼ်း ပေႃးဝၢၼ်ၼႃႇ လၢတ်ႈတေႃႇၽူဝ်မၼ်းၼႆႉ မၼ်းၼမ်ႉၽိုင်ႈၵေႃႈဢမ်ႇပႃး ၼမ်ႉဢွႆႈၵေႃႈဢမ်ႇပႃး ၵိူဝ်သိၵျႃးၵေႃႈဢမ်ႇသႂ်ႇၼႃႇ။ မၼ်းလၢတ်ႈမိူၼ်ၸိူင်ႉဝႃႈ လၢတ်ႈမိူၼ်ၸိူင်ႉလၢတ်ႈၶႅင်ၶႅင် လၢတ်ႈၶႅင် လၢတ်ႈပုတ်း လၢတ်ႈၶၢတ်ႇ လၢတ်ႈၽၢတ်ႇၽၢတ်ႇ မိူၼ်ၸိူင်ႉၵိူဝ်ၵေႃႈဢမ်ႇသႂ်ႇၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်ၼႆ ပေႃးပိူၼ်ႈယိၼ်းၵႂႃႇၼႆၵေႃႈ မၼ်းၵေႃႈဢမ်ႇပေႃးၶႅမ်ႉ။ သရေႇၵူၼ်းၸၢႆးၵေႃႈဢမ်ႇမီး ၵုင်ႇသိၵ်ႉၶႃႇၵူၼ်းၸၢႆးၵေႃႈဢမ်ႇမီး ယဝ်ႉၵေႃႈ တၢင်းႁၵ်ႉ တၢင်းႁၵ်ႉတႄႉ တေမီးယူႇၵႃႈ ၼႂ်းၸႂ်တႄႉၼႃႇ၊ ၼႂ်းၸႂ်တႄႉတႄႉ တေမီးယူႇ။ ၵူၺ်းၵႃႈ ပေႃးတူၺ်းတၢင်းၼွၵ်ႈမၼ်းၼႆႉ ပေႃးတူၺ်းတၢင်းၼွၵ်ႈၼႆႉ မၼ်းဝၢၼ်ၼၼ်ႉၼႃႇၼေႃႈ၊ မၼ်းဝၢၼ် မၼ်းဝၢၼ် မၼ်းၸဵမ်း မၼ်းမီးဢရသႃႇမၼ်းၼႃႇ။ ၵွပ်ႈပိူဝ်ႈ လုင်းသြႃႇၼႆႉ ပဵၼ်ၵူၼ်းလႄႇမိူင်းၼႃႇ၊ တင်ႈတႄႇဢသၢၵ်ႈ 19 ၼႆႉ လႄႇမိူင်းမႃးတႃႇသေႇ။ ယၢမ်ႈႁူပ်ႉယၢမ်ႈႁၼ် ၵူၼ်းယိင်းဢၼ် ၵၼ်ႇတေႃးၶႃႈၼေႃႈ၊ မၼ်းဢမ်ႇၸႂ်ႈၵူႈၵေႃႉၵေႃႈ မၢင်ၵေႃႉၵေႃႈလီၶႃႈ။ ၵူၼ်းယိင်းၼႆႉ ၵေႃႈ ၵူၼ်းယိင်းၼႆႉ ၵျေးၸူးယႂ်ႇ။ ၵူၼ်းယိင်းၼႆႉ ၵူၼ်းယိင်းၵေႃႈ ႁဝ်းၶႃႈ မႄႈႁဝ်းၶႃႈၵေႃႈ ပဵၼ်ၵူၼ်းယိင်းၵေႃႈ ႁဝ်းၶႃႈဢမ်ႇၼႄးၵေႃႈၼႃႇ၊ ႁဝ်းၶႃႈဢမ်ႇၼႄးၵူၼ်းယိင်း။ ၵူၼ်းယိင်းၼႆႉ ပေႃးဢမ်ႇမီးၵေႃႈ ၼႃႇ ယဝ်ႉၼႃႇ ၼႂ်းၵမ်ႇၽႃႇၼႆႉၵေႃႈ လူဝ်ႇ ၵူၼ်းယိင်းၵေႃႈလီ ၵူၼ်းၸၢႆးၵေႃႈလီ ၵေႃႈ ႁဝ်းၶႃႈၶႂ်ႈမႃးယွၼ်း မိူၼ်ၸိူင်ႉဝႃႈ သႂ်ႇပၼ် ႁႂ်ႈမီးၼမ်ႉၽိုင်ႈၼမ်ႉဢွႆႈ ႁႂ်ႈမီးၵိူဝ်သိၵျႃး ႁႂ်ႈမႃးမီး ဢၼ်ဢရသႃႇဝၢၼ်ဝၢၼ် ၸွမ်းၼင်ႇတၢင်းႁၵ်ႉ ၽူဝ်လႄႈမေး မေးလႄႈၽူဝ်ၼၼ်ႉ ႁႂ်ႈၵူၼ်းယိင်းၵေႃႈ လၢတ်ႈတေႃႇၸဝ်ႈၽူဝ်လီလီ။ ၵေႃႈ ၵူၼ်းၸၢႆးၼႆႉ မၼ်းပဵၼ်တူဝ်ပေႃႈၼေႃႈ၊ ၵူၼ်းၸၢႆးၼႆႉ ပဵၼ်တူဝ်ပေႃႈ၊ မၼ်းလူဝ်ႇမီးၵုင်ႇသိၵ်ႉၶႃႇၼႃႇ၊ မၼ်းလူဝ်ႇမီးဢမ်းၼၢတ်ႈ လူဝ်ႇမီးပႃႇရမီႇ လူဝ်ႇမီး ၽုင်းၼႃႇ၊ ၵူၼ်းၸၢႆးၼႆႉ လူဝ်ႇမီးၽုင်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၼၢင်းယိင်းလၢတ်ႈတေႃႇၸဝ်ႈၽူဝ်ၼႆၵေႃႈ ယွၼ်းႁႂ်ႈသႂ်ႇၼမ်ႉၽိုင်ႈႁေ သႂ်ႇၼမ်ႉဢွႆႈႁေ သႂ်ႇၵိူဝ်သိၵျႃးႁေ ဝၢၼ်ဝၢၼ်ၼေႃႈ၊ သႂ်ႇဝၢၼ်ဝၢၼ် လၢတ်ႈတေႃႇဝၢၼ်ဝၢၼ်ၼႃႇ၊ လၢတ်ႈဝၢၼ်ဝၢၼ် လၢတ်ႈလီလီ လၢတ်ႈၶႅမ်ႉၶႅမ်ႉ လၢတ်ႈယဵၼ်ငႄႈ ယဵၼ်ငႄႈၼႃႇ၊ လၢတ်ႈယဵၼ်ငႄႈ။ မႄႈယိင်းဢၼ်လၢတ်ႈတေႃႇၵူၼ်းၸၢႆးၼႆႉ လၢတ်ႈတေႃႇႁႂ်ႈယဵၼ်ငႄႈ ဝႃႈတူဝ်ယဵၼ်ငႄႈ တူဝ်ယဵၼ်ငႄႈၼႆႉၵေႃႈ မေႃၵူမ်ႈၵွမ်ႈၼွမ်းတေႃႇၸဝ်ႈၽူဝ် မေႃယူႇသေႇၵႃႇရဝၸဝ်ႈၽူဝ် ပိူၼ်ႈႁွင်ႉတူဝ်ယဵၼ်ငႄႈ။ ႁႂ်ႈၵႂႃႇၸမ်ၽူဝ်ၵေႃႈ ၵူမ်ႈၵူမ်ႈၵွမ်ႈၵွမ်ႈ ႁႂ်ႈၵႂႃႇၸမ်ၽူဝ်ၵေႃႈ ဢၼ်ၼႃႇၸဝ်ႈၽူဝ် ပေႃးဝႃႈၸဝ်ႈၽူဝ်ၼႆႉ ပဵၼ်ၵူၼ်းၸၢႆးၼႃႇ၊ ၵူၼ်းၸၢႆးၼႆႉ လူဝ်ႇမီးဢူႈမီးၽုင်း လူဝ်ႇမီးဢမ်းၼၢတ်ႈ လူဝ်ႇမီးပႃႇရမီႇၼႃႇ၊ လူဝ်ႇမီးၽုင်းတၶူဝ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ ယွၼ်းႁႂ်ႈ ၸိူဝ်းပဵၼ်ၵူၼ်းယိင်းၵေႃႈ ၶႅၼ်းတေႃႈ ၼပ်ႉထိုဝ်ၵူၼ်းၸၢႆး ယူႇသေႇၵူၼ်းၸၢႆး ၵွပ်ႈပိူဝ်ႈဝႃႈ ၽုင်းမၼ်းဢမ်ႇတၢၼ်ႇၵၼ်ၼႃႇ၊ ၵူၼ်းယိင်းလႄႈၵူၼ်းၸၢႆးၼႆႉ ၽုင်းမၼ်းဢမ်ႇတၢၼ်ႇၵၼ်။ ႁဝ်းမႃးလၢတ်ႈၼႆႉၵေႃႈ ႁဝ်းၵေႃႈဢမ်ႇၸႂ်ႈဝႃႈ ဢၼ်ၶဝ်ႈၶၢင်ႈၽၢႆႇၵူၼ်းၸၢႆး ၶဝ်ႈၶၢင်ႈၽၢႆႇလႂ်ၽၢႆႇၼိုင်ႈၵေႃႈဢမ်ႇၸႂ်ႈ၊ ပဵၼ်ၸႂ်ၽၢႆႇၵူၼ်းၸၢႆးႁေလၢတ်ႈၵေႃႈဢမ်ႇၸႂ်ႈၵေႃႈ။ ၵူၺ်းၵႃႈ ႁဝ်းၶႃႈပဵၼ်ၵူၼ်းၸၢႆး ႁဝ်းၶႃႈတူၺ်းထမ်ႇမၸၢတ်ႈၼေႃႈ။ ထမ်ႇမၸၢတ်ႈၼႆႉ သူၸဝ်ႈၸိုၼ်ႈၸႃးတူၺ်းလူး။ ထမ်ႇမၸၢတ်ႈၼႆႉ မုၼ်ၸဝ်ႈၶဝ်ႁေႃးၼႃႇ၊ ၽြႃးပဵၼ်ၸဝ်ႈၵေႃႈႁေႃးၼႃႇ၊ ၸဝ်ႈသၢင်ႇၵေႃႈႁေႃးၼႃႇ၊ ရႁၢၼ်းၶဝ်ၸဝ်ႈႁေႃး ထမ်ႇမၸၢတ်ႈ ထမ်ႇမတြႃးဝႃႈ ထမ်ႇမတြႃး ထမ်ႇမတြႃး မၼ်းပဵၼ်မႃးၸွမ်းလူၺ်ႈထမ်ႇမၸၢတ်ႈမၼ်းၼႃႇ။ သူၸဝ်ႈတူၺ်းၵႆႇလႄႈ ၵႆႇပေႃႈၼၼ်ႉ ပႄႉၵႆႇမႄႈၵူႈတူဝ် ၸွင်ႇၸႂ်ႈ။ ၵႆႇပေႃႈၼႆႉ မီးတူဝ်လဵဝ် ၵႆႇမႄႈမီး 10 ၼႆၵေႃႈ ၵႆႇမႄႈလႆႈယွမ်းတင်း 10 ဢႃႈ ၼႃႇ။ တူၺ်းလႃႈ ထမ်ႇမၸၢတ်ႈ ၵႆႇမႄႈၼႆႉ ပေႉၵႆႇပေႃႈၼႆႉ မၼ်းမီးထုင်းၸၢမ်ႇမၼ်းၼႃႇ၊ မၼ်းမီးထုင်းၸၢမ်ႇမၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵႆႇၼၼ်ႉၼႃႇ တူၺ်းဢဝ်ၵႆႇၼၼ်ႉၼႃႇ ၵႆႇပေႃႈၼၼ်ႉ ပေႉၵႆႇမႄႈ၊ ၵႆႇပေႃႈပေႉၵႆႇမႄႈၼႃႇ။ ၵမ်းၼႆႉ ႁဝ်းၵႂႃႇတူၺ်းသိူဝ်ၼႃႇ၊ သိူဝ်ပေႃႈၼၼ်ႉ ပေႉသိူဝ်မႄႈၼႃႇ။ ႁဝ်းၵႂႃႇတူၺ်းသၢင်ႇသီႈၼေႃႈ၊ သၢင်ႇသီႈၼၼ်ႉ သၢင်ႇသီႈတူဝ်ပေႃႈၼၼ်ႉၵေႃႈ ပေႉတူဝ်မႄႈၼႃႇ။ တူဝ်သၢင်ႇသီႈတူဝ်မႄႈၼႆႉ မီးပဵၼ်သိပ်းပဵၼ်သၢဝ်းဢႃႈ၊ သၢင်ႇသီႈတူဝ်ပေႃႈၼႆႉ မီးတူဝ်လဵဝ်ၵူၺ်း။ ၼၼ်ႉပဵၼ်ထမ်ႇမၸၢတ်ႈၼႃႇ။ ပေႃးပဵၼ်တူဝ်ပေႃႈၼႆႉ တိုၼ်းလူဝ်ႇလႆႈမီးၽုင်းတၶူဝ်းယႂ်ႇလိူဝ်တူဝ်မႄႈၼႃႇ၊ ၽုင်းတၶူဝ်းတွင်ႈယႂ်ႇလိူဝ်တူဝ်မႄႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ယဵၼ်ႇငႄႈ ႁႂ်ႈမီးၽၢင်ႁၢင်ႈယဵၼ်ႇငႄႈ။ ၵမ်းၼႆႉ ၸႂ်ယဵၼ်ႇငႄႈၼႆၵေႃႈ ၼႃႇ ၸႂ်ယဵၼ်ႇငႄႈၼႆၵေႃႈ ႁႂ်ႈမီးတၢင်းဢၢၼ်းၼႃႇပိူၼ်ႈ၊ ႁႂ်ႈမီးလွင်ႈယူႇသေႇပိူၼ်ႈ၊ ႁႂ်ႈမီးလွင်ႈၼပ်ႉထိုဝ်ပိူၼ်ႈၼႃႇ။ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈၼႃႇ။ ၵမ်းၼႆႉသမ်ႉ သူပ်းယဵၼ်ႇငႄႈၼေႃႈ၊ သူပ်းယဵၼ်ႇငႄႈ သူပ်းယဵၼ်ႇငႄႈ ဝၢင်း ပေႃးလၢတ်ႈဢွၵ်ႇမႃးၼႆ ပေႃးၽူႈယိင်းလၢတ်ႈဢွၵ်ႇ လၢတ်ႈၵႂၢမ်းဢွၵ်ႇတေႃႇၵူၼ်းၸၢႆးၼႆၵေႃႈ လၢတ်ႈၶႅမ်ႉၶႅမ်ႉ လၢတ်ႈဝၢၼ်ဝၢၼ် လၢတ်ႈလီလီ ပိူၼ်ႈႁွင်ႉသူပ်းယဵၼ်ႇငႄႈ။ မေႃလၢတ်ႈမေႃၸႃၼႃႇ၊ မေႃလၢတ်ႈမေႃၸႃ မေႃဢုပ်ႇမေႃလၢတ်ႈ။ ၽူႈယိင်းမေႃလၢတ်ႈ ထုၵ်ႇထၢတ်ႈၸႂ်လီၼႃႇ၊ ၵႂၢမ်းပိူၼ်ႈမီးလူး၊ ၽူႈယိင်းမေႃလၢတ်ႈ ထုၵ်ႇထၢတ်ႈၸႂ်လီၼႃႇ။ ၵမ်းၼႆႉ မႄႈယိင်းၵတ်ႉၵၢၼ်မိူင်း လဵၼ်ႈလၢႆးၸိူင်း ပေႉငၢႆႈၼႃႇ၊ ၵႂၢမ်းပိူၼ်ႈဝႃႈလူး။ ၵူၼ်းၸၢႆးၼႆႉ ၵႃႈပေႉတၢင်းၼိုင်ႈၼၼ်ႉ ၶႂ်ႈႁၢႆႉၼႃႇ၊ ၵူၼ်းၸၢႆးၼႆႉ ၵႃႈပေႉတၢင်းၼိုင်ႈမၼ်းၵႅမ်၊ ၵူၼ်းၸၢႆးၼႆႉ ၵႃႈပေႉတၢင်းၼိုင်ႈမၼ်းႁႅင်းယႂ်ႇ၊ ၵူၼ်းၸၢႆးၼႆႉ ၵႃႈပေႉတၢင်းၼိုင်ႈမၼ်းၵႄႇလႃႈ၊ ၵႃႈပေႉတၢင်းၼိုင်ႈၵတ်ႉလႃႈ၊ မၼ်းၵေႃႈပေႉမႃးယႃႇ မႃးယႃႇ မႃးယႃႇပရိယေႇ ၽူႈယိင်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽူႈယိင်းၶဝ် ဢၼ်မီးလၢၵ်ႈၼၢၵ်ႈ မီးၵွင်ႈလူင် ဢၼ်တေပေႉၵူၼ်းၸၢႆး ၵေႃႈၶိုဝ်း ပရိယေႇ မႃးယႃႇ ၽၢင်ႁၢင်ႈ တူဝ်ယဵၼ်ႇငႄႈ သူပ်းယဵၼ်ႇငႄႈ ၸႂ်ယဵၼ်ႇငႄႈ သၢမ်ဢၼ်ၼႆႉၶႃႈဢေႃႈ။ ၽူႈယိင်းတင်းလၢႆ ႁႂ်ႈမေႃလၢတ်ႈမေႃၸႃၼႃႇ၊ ႁႂ်ႈမေႃလၢတ်ႈမေႃၸႃ မေႃဢုပ်ႇမေႃလၢတ်ႈ။ ပေႃးမေႃဢုပ်ႇမေႃလၢတ်ႈၼႆ ယွၼ်းသင်ၵေႃႈလႆႈၵူႈမဵဝ်းၶႃႈဢေႃႈ၊ ယွၼ်းသင်ၵေႃႈလႆႈၵူႈမဵဝ်းၶႃႈဢေႃႈ။ လူဝ်ႇလႆႈမေႃဢုပ်ႇမေႃလၢတ်ႈၼႃႇ၊ ၽၢင်ႁၢင်ႈယဵၼ်ႇငႄႈ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ လူဝ်ႇလႆႈမီး။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈၼႆႉ လုင်းသြႃႇၵေႃႈ မႃးတွၼ်ႈပၼ် မၢႆၽူင်းၵူၼ်းၸၢႆး ၵွပ်ႈပိူဝ်ႈႁၼ်မႄႈယိင်းလႃႇၵူၼ်းၸၢႆး ႁၼ်မႄႈယိင်းလၢတ်ႈၵႂၢမ်းၶႅင်ၼိူဝ်ၵူၼ်းၸၢႆးၼႆႉ ၵေႃႈမႃးတွၼ်ႈပၼ် ၸိူဝ်းပဵၼ်ၵူၼ်းၸၢႆးၼၼ်ႉ ႁႂ်ႈၵႂႃႇသိုဝ်ႉမၢႆၽူင်း 25 မႃးၸႂ်ႉၼႃႇ။ ပေႃးၵူၼ်းၸၢႆးၼႆႉ သိုဝ်ႉ 25 ၸႂ်ႉၼႆ ၵူၼ်းၸၢႆးၵေႃႉၼၼ်ႉတႄႉ မိူၼ်ၼင်ႇဢလွင်းၼႃႇ၊ မိူၼ်ၼင်ႇဢလွင်း။ ဢလွင်းၼႆႉ မႄႈယိင်းၶဝ်ၵေႃႈႁၵ်ႉၵျၢင်ႉ ပဵၼ်ၸိူင်ႉၼၼ်ၼႃႇ။ ဢလွင်း ၵူၼ်းၸၢႆးၼႆႉ လူဝ်ႇလႆႈမႄႈယိင်းႁၵ်ႉ၊ မႄႈယိင်းႁၵ်ႉ မႄႈယိင်းဢီးလူ မႄႈယိင်းၸွမ်းၸႂ် မႄႈယိင်းၸွမ်းတၢင်းလူဝ်ႇ မႄႈယိင်းလူဝ်ႇလႆႈယွမ်းတူဝ် ယွမ်းၸႂ် ယွမ်းသူပ်း ယွမ်းသဵင် တေႃႇၵူၼ်းၸၢႆးၵူႈမဵဝ်း။ ၼၼ်ႉၸင်ႇၵွႆႈပဵၼ်လွင်ႈၽၢင်ႁၢင်ႈ ႁၢင်ႈလီ တၢင်းႁၵ်ႉလီ ၼႃႇ တၢင်းႁၵ်ႉလီ။ မိူဝ်ႈၵႆႈ လုင်းသြႃႇၶူးမိူင်းလီၵေႃႈလၢတ်ႈဝႃႈ ပေႃးလၢတ်ႈတေႃႇၵူၼ်းၸၢႆးၼႆႉၼႃႇ သူလူဝ်ႇမေႃလၢတ်ႈမေႃၸႃ ၼႃႇ သႂ်ႇၼမ်ႉၽိုင်ႈၼမ်ၼမ် သႂ်ႇၼမ်ႉဢွႆႈၼမ်ၼမ် သႂ်ႇၵိူဝ်သိၵျႃးၼမ်ၼမ် ၼႃႇ။ ပိူၼ်ႈႁွင်ႉဝႃႈ သူပ်းယဵၼ်ႇငႄႈ ၼႃႇ ၸႂ်ယဵၼ်ႇငႄႈ တူဝ်ယဵၼ်ႇငႄႈ ၼႃႇ။ ယဵၼ်ႇငႄႈသၢမ်ပိူင်ၼႆႉ ပဵၼ်ဢမူၺ်ႇၶွင်ၵူၼ်းယိင်း ၼႃႇ။ ၵူၼ်းယိင်းၶဝ်လူဝ်ႇလႆႈမီးၵူႈၵေႃႉ ၽၢင်ႁၢင်ႈယဵၼ်ႇငႄႈ ၼႃႇ။ ၽၢင်ႁၢင်ႈယဵၼ်ႇငႄႈၵေႃႈ ပေႃးတႅင်ႇတူဝ်ၵေႃႈတႅင်ႇၶႅမ်ႉၶႅမ်ႉ၊ ပေႃးၼုင်ႈၶူဝ်းၵေႃႈၼုင်ႈၶႅမ်ႉၶႅမ်ႉ ၼႃႇ။ ၽၢင်ႁၢင်ႈယဵၼ်ႇငႄႈ။ ပေႃးပဵၼ်ၸႂ်ယဵၼ်ႇငႄႈၼႆၵေႃႈ ၵႂႃႇၸမ် ၽြႃး တြႃး သင်ႇၶႃႇ ရတၼႃႇ ထွတ်ႈမျၢတ်ႈၵေႃႈ ၵႂႃႇႁၢင်ႇႁၢင်ႇ ၵႂႃႇၵႆၵႆ ၵူမ်ႈၵူမ်ႈၵွမ်ႈၵွမ်ႈ ၼႃႇ။ ယႃႇပေၵႂႃႇၸမ်ဢၼ်ထွတ်ႈဢၼ်မျၢတ်ႈ ၼႃႇ။ ၽုင်းမၼ်းတၢၼ်ႇပိူၼ်ႈ။ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ၊ ၸႂ်ယဵၼ်ႇငႄႈ မီးတၢင်းဢၢၼ်းၼႃႇပိူၼ်ႈ။ သူပ်းယဵၼ်ႇငႄႈ မေႃလၢတ်ႈမေႃၸႃ ၼႃႇ။ လၢတ်ႈၵေႃႈ တေလၢတ်ႈၵႂၢမ်းၸိူင်ႉႁိုဝ်ၵေႃႈ ႁႂ်ႈဝႆႉ ႁႂ်ႈဝႆႉၵုင်ႇမုၼ်သိၵ်ႉၶႃႇၵူၼ်းၸၢႆး ႁႂ်ႈဝႆႉၽုင်းတၵူဝ်းၵူၼ်းၸၢႆး ၼႃႇ ႁႂ်ႈဝႆႉပႃႇရမီႇၵူၼ်းၸၢႆး ႁႂ်ႈတူၺ်းႁၢင်ႈလီ ပိူၼ်ႈႁၼ်ႁၢင်ႈလီ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽၢႆႇၵူၼ်းယိင်းၵေႃႈ ႁႂ်ႈမေႃလၢတ်ႈမေႃၸႃ ၽၢႆႇၵူၼ်းၸၢႆးၵေႃႈ ႁႂ်ႈသိုဝ်ႉမၢႆၽူင်း 25 မႃးၸႂ်ႉၼႃႇ။ ၵမ်းၼႆႉတႄႉ တၢတ်ႈၼမ်ဢႃႉ လွင်ႈတွၼ်ႈတႃႇၼၢင်းယိင်းၼႆႉ ၵမ်းၼႆႉၵူၼ်းၸၢႆးၼႃႇ ၵူၼ်းၸၢႆးၼႆႉ လူဝ်ႇလႆႈမီးတၢင်းႁူႉ လူဝ်ႇလႆႈမီးတၢင်းႁူႉ။ ၵူၼ်းၸၢႆးၼႆႉ လူဝ်ႇလႆႈမီးပိင်ႇၺႃႇၼႃႇ။ ၵူၼ်းၸၢႆးၼႆႉ လူဝ်ႇလႆႈမီးၶၼ်ႇတီႇ လွင်ႈယိူၼ်ႉၵၼ်ႈၼႃႇ။ ၵူၼ်းၸၢႆးၼႆႉ ဢၼ်ပဵၼ်ဢမူၺ်ႇတႃႇၵူၼ်းၸၢႆးၼႆႉ လူဝ်ႇလႆႈယိူၼ်ႉၵၼ်ႈၼႃႇ လူဝ်ႇလႆႈယိူၼ်ႉၵၼ်ႈ။ ၵူၼ်းၸၢႆးၼႆႉ ပိူၼ်ႈႁွင်ႉၶၼ်ႇတီႇပႃႇရမီႇၼႃႇ။ ၵူၼ်းၸၢႆးၼႆႉ ႁဵတ်းသင်လႄႈ မၼ်းလူဝ်ႇယိူၼ်ႉၵၼ်ႈ ၶၼ်ႇတီႇပႃႇရမီႇ ၸွင်ႇမိူၼ်မႄႈယိင်းၵေႃႈ ဢမ်ႇၸႂ်ႈၼႃႇ။ ၵူၼ်းၸၢႆးၼႆႉ မၼ်းမီးၶေႃးႁွႆၼၼ်ႉၼႃႇ ၶေႃးႁွႆ ၶေႃးႁွႆၼၼ်ႉ ပွင်ႇဝႃႈ ႁွႆၼႆႉ သူၸဝ်ႈၸဵၼ်းၸႃးတူၺ်းလူး။ ႁွႆၼႆႉ ထိူင်းဝႃႈထိူင်းၼႃႇ မၼ်းၸႂ်ၼိမ် မၼ်းၸႂ်ၼိမ်ၼႃႇ မၼ်းဢမ်ႇႁဵတ်းၽေးတေႃႇၽႂ် မၼ်းၸႂ်လီ ၸႂ်လီဢႃႉ။ ႁွႆၵႂႃႇၶူပ်းပိူၼ်ႈ ၸွင်ႇသူယၢမ်ႈႁၼ် မၼ်းမီး။ ၵွပ်ႈပိူဝ်ႈၸိူင်ႉၼၼ် ၶုၼ်ၽီၶုၼ်သၢင်ၶဝ် ပိူၼ်ႈဢဝ်မႃးၵွပ်ႇဝႆႉတီႈၶေႃးၵူၼ်းၸၢႆးၼၼ်ႉၼႃႇ။ ႁႂ်ႈၵူၼ်းၸၢႆးၼႆႉ ယႃႇပေႁၢႆႉၼႃႇ ယႃႇပေၵႂႃႇပေႃႉပိူၼ်ႈ ယႃႇပေၵႂႃႇတီပိူၼ်ႈ ယႃႇပေၵႂႃႇမၢင်ပိူၼ်ႈ ယႃႇပေဢဝ်တႃမိုဝ်းမၢင်ပိူၼ်ႈ။ ပဵၼ်ၵူၼ်းၸၢႆးၼႆႉ လူဝ်ႇလႆႈယိူၼ်ႉၵၼ်ႈၼႃႇ။ ပေႃးယိူၼ်ႉႁေ ပူၼ်ႉၵႂႃႇၼၼ်ႉလီၼႃႇ။ ယိူၼ်ႉလႆႈပဵၼ်တႅင်ႈၶမ်း ဢမ်ႇယိူၼ်ႉလႆႈပဵၼ်လမ်းမႆႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းၸၢႆးတႄႉ လူဝ်ႇမီးဢမူၺ်ႇလွင်ႈယိူၼ်ႉၵၼ်ႈၼႃႇ ယိူၼ်ႉလႆႈလႆႈ ယႃႇပေလႃႇပိူၼ်ႈ ယႃႇပေမၢင်ပိူၼ်ႈၼႃႇ။ ၵွပ်ႈပိူဝ်ႈ ၵူၼ်းၸၢႆးၼႆႉ တိုၼ်းပေႉပိူၼ်ႈၼႃႇ ႁႅင်းၵေႃႈ လၢတ်ႈၵေႃႈတိုၼ်းပေႉ ပေႃးဝႃႈသဵင်လင် ႁႅင်းၵေႃႈတိုၼ်းႁႅင်းယႂ်ႇ တီၵေႃႈတိုၼ်းပေႉပိူၼ်ႈၼႃႇ ၵွပ်ႈပိူဝ်ႈႁႅင်းယႂ်ႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းၸၢႆးႁဝ်းတႄႉ လူဝ်ႇလႆႈယိူၼ်ႉၵၼ်ႈ လူဝ်ႇလႆႈယိူၼ်ႉၵၼ်ႈ လူဝ်ႇလႆႈမီးပိင်ႇၺႃႇၼႃႇ။ ပိင်ႇၺႃႇၼႆႉ ႁႅင်း မေႃလၢတ်ႈမေႃၸႃ မေႃႁဵတ်းမေႃသၢင်ႈ မေႃၶိုင်မေႃပွင် မေႃၵျူဝ်းၸႃးၶတ်းၸႂ်ႁႃငိုၼ်း မေႃလၢတ်ႈတေႃႇလုၵ်ႈလၢင်း မေႃလၢတ်ႈတေႃႇလုၵ်ႈမေး မေႃလၢတ်ႈတေႃႇတႆးၵေႃႉ မေႃၵပ်းသိုပ်ႇၵူၼ်းတၢင်းၼွၵ်ႈ မေႃၵပ်းသိုပ်ႇၵူၼ်းတၢင်းၼႂ်း မေႃၵပ်းသိုပ်ႇပီႈၼွင်ႉၽၢႆႇပိူၼ်ႈၽၢႆႇႁဝ်း မေႃၵပ်းသိုပ်ႇတႆးၵေႃႉတႆးသေႈ မေႃၵပ်းသိုပ်ႇၵူၼ်းတၢင်းၼွၵ်ႈႁိူၼ်း ၵူၼ်းၼႂ်းႁိူၼ်း ၵူၼ်းၼႂ်းႁိူၼ်းၵေႃႈမေႃၵပ်းသိုပ်ႇ ၵူၼ်းၼွၵ်ႈႁိူၼ်းၵေႃႈမေႃၵပ်းသိုပ်ႇ လူဝ်ႇလႆႈမီးလွင်ႈမေႃၵပ်းသိုပ်ႇတိတ်းတေႃႇ ပူၵ်းပွင်ၽဝၸဝ်ႈၵဝ်ႇ လွၵ်းလၢႆးတႃႇမႅၼ်ႈၸွမ်းၽိင်ႈပိူင်တြႃး လွင်ႈၶိုၼ်ႈယႂ်ႇမႂ်ႇသုင် လွင်ႈၶႅမ်ႉလႅပ်ႈတူဝ်တွၼ်းလႄႈ လွင်ႈပၢႆးမၢၵ်ႈမီး ၵူႈသမ်ႇသႅၼ်းပိူင်ၼၼ်ႉ ၵူၼ်းၸၢႆးၼႆႉ လူဝ်ႇလႆႈမီးပိင်ႇၺႃႇၼႃႇ ပိင်ႇၺႃႇ တၢင်းႁူႉၼႃႇ လူဝ်ႇႁႃတၢင်းႁူႉၼမ်ၼမ် လူဝ်ႇဢၢၼ်ႇလိၵ်ႈၼမ်ၼမ် လူဝ်ႇတူၺ်းလိၵ်ႈၼမ်ၼမ် တၢင်းႁူႉၼႆႉ မၼ်းမီးၼႂ်းလိၵ်ႈၼႃႇ။ ၵူၼ်းၸၢႆးၼႆႉ ယႃႇပေႁဵတ်းလုၼ်ႈၼႃႇ ပေႃးႁဵတ်းလုၼ်ႈၵေႃႈ ၵႂၢမ်းတႆးၼႆႉ ပိူၼ်ႈဝႃႈႁိုဝ် မေးတူဝ်မိူၼ်မႃႉ ယႃႉတူဝ်မိူၼ်မႃ တွင်းဝႆႉလီလီ ၵႂၢမ်းၶဝ်ၼႆႉ မေးတူဝ်မိူၼ်မႃႉ ယႃႉတူဝ်မိူၼ်မႃၼႃႇ။ မႃႉၼႆႉ ႁဵတ်းသင်လႃႇၼႆ ပေႃးဝႃႈ မေးတူဝ် မေးၸႂ် မေးဢၵျၢင်ႉၼႆႉ မိူၼ်မႃႉ။ ပေႃးသူၸဝ်ႈႁၼ်မႃႉၼႆ မၼ်းၶႅမ်ႉၼႃႇ မႃႉၼႆႉ ႁၢင်ႈၵေႃႈႁၢင်ႈလီ လဝ်းၵေႃႈလဝ်းၼႃႇ မႃႉၼႆႉၼႃႇ။ ပေႃးၶႅမ်ႉၼႃႇၼႆ ပိူၼ်ႈဝႃႈ မႃႉၶုၼ်ဢိူဝ်ႈ မႃႉၸဝ်ႈၶုၼ်ဢိူဝ်ႈ။ ၽႂ်ဢမ်ႇႁတ်းၵႂႃႇတိူဝ်ႉမၼ်းၼႃႇ ၼႃႈၵေႃႈ ၽႂ်ဢမ်ႇႁတ်းတိူဝ်ႉ ၵေႃႈႁူဝ်ၵေႃႈ ၽႂ်ဢမ်ႇႁတ်းတိူဝ်ႉ။ ပေႃးၵႂႃႇတၢင်းလင်ၵေႃႈ ၵူင်ပိတ်ႉ ပေႃးၵႂႃႇတၢင်းၼႃႈၵေႃႈ ၵူင်ၶူပ်း ပေႃးၵႂႃႇလုပ်ႈၵေႃႈ ဢမ်ႇႁတ်း ၵေႃႈယူႇဢမ်ႇၵႆ ဢမ်ႇၸမ်ႁႂ်ႈတူၺ်း ဢၢမ်းဝႃႈ ဢလူဝ်းဢိူၺ်း မႃႉၼႆႉၵျႃႉၼႃႇႁေႉ မႃႉၼႆႉၶႅမ်ႉၼႃႇႁေႉ ဢလူဝ်း မႃႉၼႆႉလဝ်းၼႃႇႁေႉ။ ပိူၼ်ႈဝႃႈ မႃႉၼႆႉ ၽုင်းတၶူင်းယႂ်ႇ။ ၵူၼ်းၸၢႆးၼႆႉၼႃႇ ပိူၼ်ႈဝႃႈ မေးတူဝ်မိူၼ်မႃႉ ယႃႉတူဝ်မိူၼ်မႃၼႃႇ။ ပေႃးယႃႉတူဝ်ႁႅင်း ပေႃးယႃႉတူဝ်ၼႆႉ မိူၼ်မႃ မႃၼႆႉ ၽႂ်ၵေႃႈဢမ်ႇၼပ်ႉထိုဝ်မၼ်းၼႃႇ မႃၼႆႉ။ ၵမ်ႈၽွင်ႈၼႆႉ ၵူၼ်းၸၢႆးၼႆႉ ယႃႉတူဝ်ၵဝ်ႇၵူၺ်းၼႃႇ ယႃႉတူဝ်ၵဝ်ႇ ၵိၼ်လဝ်ႈ ဢမ်ႇႁူႉတူဝ် ဢမ်ႇႁူႉၶိင်း ၼွၼ်းၸွမ်းၽင်ႇတၢင်း ၵေႃႈပဵၼ်ၵူၼ်းၸၢႆးဢႃႉၼႃႇ။ ႁဵတ်းႁႂ်ႈပိူၼ်ႈဢမ်ႇယုမ်ႇယမ် ၵေႃႈႁဵတ်းဢဝ်ႁင်းၵူၺ်းဢႃႉ။ လၢတ်ႈႁႂ်ႈပိူၼ်ႈၼပ်ႉထိုဝ် ၵေႃႈလၢတ်ႈဢဝ်ႁင်းၵူၺ်းဢႃႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တၢင်းႁဵတ်း တၢင်းလၢတ်ႈ တၢင်းဝူၼ်ႉ မၼ်းလူဝ်ႇလႆႈသုင်ၼႃႇ။ ၵူၼ်းၸၢႆးၼႆႉ ၽၢင်ႁၢင်ႈ ဢင်ႇၵႃႇလၵ်ႉၶၼႃႇမၼ်း တေလႆႈယူႇၼႂ်း ၶႅမ်ႉလႅပ်ႈ ႁၢဝ်ႈႁၢၼ် လႅတ်းသႅဝ်း တူဝ်ႈတၼ်း ဝႆးတႃႇသေႇၼႃႇ။ ၽၢင်ႁၢင်ႈပဵၼ်ၵူၼ်းဝႆးဝႆႉတႃႇသေႇၼႃႇ ၵူၼ်းၸၢႆးတႄႉ။ မိူဝ်ႈပၢၼ်မုၼ်ယႂ်ႇၶုၼ်ႁေႃၶမ်းတႆးၼၼ်ႉ မိူဝ်ႈပၢၼ်တႆးႁဝ်းဢုပ်ႉပိူင်ႇၼႂ်းမိူင်းၵမ်ႇၽႃႇ တႆးၼႆႉဢုပ်ႉမိူင်းၶႄႇ တႆးဢုပ်ႉမိူင်းၵလႃး တႆးဢုပ်ႉမိူင်းမွင်ႇၵူဝ်း တႆးဢုပ်ႉမိူင်းမၢၼ်ႈ တႆးဢုပ်ႉမိူင်းထႆး မိူဝ်ႈပၢၼ်ၵူႈပွၵ်ႈ ၶုၼ်ႁေႃၶမ်းတႆးၼႆႉ ပိူၼ်ႈဝႃႈႁိုဝ် ၵႂၢမ်းၶဝ်လၢတ်ႈၼႆႉ ၵႂၢမ်းၶုၼ်ႁေႃၶမ်းတႆးလၢတ်ႈ ၵႂၢမ်းၸဝ်ႈမုၼ်ယႂ်ႇၶုၼ်ႁေႃၶမ်းတႆးလၢတ်ႈ ၶဝ်ဝႃႈႁိုဝ် ၵႂၢမ်းၵူၼ်းၸၢႆး မိူဝ်ႈပၢၼ်မိူဝ်ႈၵွၼ်ႇၼႆႉ ပိူၼ်ႈဝႃႈ ၵူၼ်းၵႅၼ်ႇၶႅင် မီးႁႅင်း ႁတ်းႁၢၼ် လႅတ်းသႅဝ်း ယူႇလွတ်ႈၼႃႇ။ ၵႂၢမ်းၸဝ်ႈမုၼ်ယႂ်ႇၶုၼ်ႁေႃၶမ်းမိူဝ်ႈၼႆႉ ၵႂၢမ်းၸဝ်ႈႁေႃၶမ်းတႆးႁဝ်းလၢတ်ႈဢၼ်ၼႆႉ ၵူၼ်းၵႅၼ်ႇၶႅင် ႁၢဝ်ႈႁၢၼ် လႅတ်းသႅဝ်း မီးႁႅင်း ၵူၼ်းၼၼ်ႉယူႇလွတ်ႈ။ ၵႂၢမ်းၸဝ်ႈႁေႃၶမ်းလၢတ်ႈ မီးၵႃႈၼႆႉၵူၺ်း ၸဝ်ႈႁေႃၶမ်းလၢတ်ႈ ၸဝ်ႈႁေႃၶမ်းလၢတ်ႈၵူၼ်းသိုၵ်းဝႃႈၼႆတႄႉ ၵူၼ်းတီႈၵႅၼ်ႇၶႅင် ႁတ်းႁၢၼ် မီးႁႅင်း လႅတ်းသႅဝ်း ၵူၼ်းၵေႃႉၼၼ်ႉယူႇလွတ်ႈ။ ၵူၼ်းၵေႃႉလႂ် ဢူၼ်ႈဢွၼ်ႇ ထိူင်းထိူဝ်ႉ တွင်ႈတၢႆၼႃႇ။ ၵူၼ်းၵေႃႉလႂ် ဢူၼ်ႈဢွၼ်ႇ ထိူင်းထိူဝ်ႉ ၵေႃႉၼၼ်ႉတွင်ႈတၢႆ။ ၵူၼ်းဢူၼ်ႈဢွၼ်ႇ ၵူၼ်းဢူၼ်ႈဢွၼ်ႇၼႆႉတၢႆၼႃႇ မိူဝ်ႈပၢၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၼႆႉၼႃႇ။ ၵွပ်ႈပိူဝ်ႈ ပေႃးပိူၼ်ႈမႃးၽၼ်းၵေႃႈ မၼ်းတၼ်းၸွၵ်းၼႃႇ၊ ပေႃးပိူၼ်ႈၽၼ်း မၼ်းတၼ်းၸွၵ်းၼႃႇ၊ ပေႃးပိူၼ်ႈယိုဝ်းမႃးၵေႃႈ မၼ်းတၼ်းႁႄႉၼႃႇ။ ပေႃးၵူၼ်းလႅတ်းၼႆႉ ပေႃးပိူၼ်ႈဢဝ်ၵၢင်ႇယိုဝ်းမႃး မၼ်းၵေႃႈဢဝ်ႁွၵ်ႇပတ်ႉပႅတ်ႈႁႄႉ ၵၢင်ႇမၼ်းမႃးထိုင်ၼႃႇ။ ပေႃးပိူၼ်ႈၽၼ်းမႃး မၼ်းၵေႃႈႁႄႉတူဝ်လႆႈၼႃႇ၊ မၼ်းမီးႁႅင်းၼႃႇ၊ ႁႅင်းၵေႃႈႁႅင်း လႅတ်းၵေႃႈလႅတ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၸၢႆးမိူဝ်ႈၵွၼ်ႇၼႆႉ ယူႇလွတ်ႈမႃး ႁႅင်း လႅတ်း ၵႅၼ်ႇၶႅင်ၼႃႇ တႃႇၵူၼ်းၸၢႆးၼႃႇ။ ၵူၼ်းၸၢႆးၼႆႉ ယႃႇပေၶၢၼ်ႉ၊ ၵူၼ်းၸၢႆးၼႆႉ လူဝ်ႇလႆႈၵႆႉ။ ပေႃးၵႆႉၼႆ ဢၵျူဝ်းပၼ်သင် မၼ်းလႅတ်းယူႇတႃႇသေႇ။ ဢွၵ်းဢေႃၵေႃႈလႅတ်း၊ လိူတ်ႈမၼ်းၵေႃႈလႅတ်း၊ တူဝ်မၼ်းၵေႃႈလႅတ်း၊ ႁႅင်းမၼ်းၵေႃႈလႅတ်းၼႃႇ။ ပေႃးတူင်ႉတႃႇသေႇၼႃႇ ပေႃးၼွၼ်းဝၼ်းတင်းဝၼ်းတင်းဝၼ်း ၵိၼ်ၶဝ်ႈယဝ်ႉၼွၼ်း ၵိၼ်ၶဝ်ႈယဝ်ႉၼွၼ်းၼႆတႄႉ မၼ်းထိူင်းမိူၼ်ႁွႆမိူၼ်တဝ်ႇၼႃႇ။ မၼ်းထိူင်းမိူၼ်ႁွႆမိူၼ်တဝ်ႇ။ ပေႃးထိူင်းမိူၼ်ႁွႆမိူၼ်တဝ်ႇၼႆႉ မၼ်းဢမ်ႇလႅတ်းဢႃႈ ၵျွၵ်းၵေႃႈဢမ်ႇလႆႈဢႃႈၼႃႇ။ ပေႃးမၼ်းဢမ်ႇလႅတ်းၵေႃႈ လူဝ်ႇၵၢၼ်ႉပိူၼ်ႈၼႃႇ။ ဢွၵ်းဢေႃၵေႃႈဢမ်ႇလႅတ်း၊ ႁႅင်းမၼ်းၵေႃႈဢမ်ႇလႅတ်း၊ ၸႂ်မၼ်းၵေႃႈဢမ်ႇလႅတ်း၊ ပၢႆးဝူၼ်ႉမၼ်းၵေႃႈဢမ်ႇလႅတ်းဢႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ၵူၼ်းႁဝ်းၼႆႉ လူဝ်ႇဢွၵ်ႇဢဵၼ်ဢွၵ်ႇႁႅင်းၼႃႇ။ လူဝ်ႇတူင်ႉလူဝ်ႇတဵၼ်ႈလူဝ်ႇတႃႇသေႇၼႃႇ။ မိူဝ်ႈၼႆႉတႄႉ မၢႆၽူင်းဢၼ်တေမႃးတွၼ်ႈၵူၼ်းၸၢႆးၼႆႉ 2 5 ၼေႃႈ။ ပေႃးမီး 2 5 ပေႃးၼႆတႄႉ လီထူၼ်ႈၼႃႇၼႃႇ ၵူၼ်းၸၢႆးၵူႈၵေႃႉၼႃႇ သိုဝ်ႉၼႃႇ။ ၵႂႃႇသိုဝ်ႉၵႃႈလႂ်ၵေႃႈလႆႈဢႃႈ 2 5 2 5 ၼႆႉ ႁႂ်ႈမီးၼႂ်းမၢႆၽူင်းၼႃႇ။ ပေႃးမီး 2 5 ၼႆႉ ၵူၼ်းၸၢႆးၵေႃႉၼၼ်ႉတႄႉ ၵျေႃႇၼႃႇ ပဵၼ်ၵူၼ်းၵျေႃႇ။ ၽူႈယိင်းၵေႃႈႁၵ်ႉ ပိင်ႇၺႃႇၵေႃႈမီးၼႃႇ။ ၵူၼ်းယိင်းႁမ်ႉ မၢႆၽူင်းၵူၼ်းယိင်းႁမ်ႉ ပေႃးၶႂ်ႈလႆႈၶႅမ်ႉၶႅမ်ႉၼႆၵေႃႈ 424 ၼႃႇ 424 ၵူၼ်းယိင်းၼႃႇ။ တၢင်းႁၵ်ႉၵေႃႈလီ ငိုၼ်းၵေႃႈလီၼႃႇ။ 424 6226 ၼႆႉၵေႃႈ တၢင်းႁၵ်ႉလီ ငိုၼ်းလီ။ 4224 ဢၼ်ၼႆႉၵေႃႈ တၢင်းႁၵ်ႉလီ ငိုၼ်းလီၼႃႇ။ ၵူၼ်းယိင်းတႄႉ မီးသီႇတူဝ် 2442 ၵေႃႈလီ 6226 ၵေႃႈလီၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ လုင်းသြႃႇမိူင်းလီ မႂ်ႇသုင်ၶႃႈၼႃႇ မႂ်ႇသုင်ၶႃႈ ၸၢႆးၵႃႇလိင်ႇ မႂ်ႇသုင်ၶႃႈ ၸၢႆးလႅင်း မႂ်ႇသုင်ၶႃႈ ၸၢႆးတွၼ်ႇၼႃႇ မႂ်ႇသုင်ၶႃႈ ၶဵမ်ထွင် မႂ်ႇသုင်ၶႃႈ လၢဝ်ဢေႃ မႂ်ႇသုင်ၶႃႈ။ တႆး ဢူဝ်ႇၶေႇၼေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ၼၢင်းလိုၼ်း မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူၼ်းၶႃႈ။ ၵေႃႈၶႂ်ႈထၢမ်သင်ၵေႃႈ ထၢမ်မႃးလႆႈၼႃႇ ပေႃးၵႃႈဝႃႈ မၢႆၽူင်း ၶႂ်ႈလႆႈ မၢႆၽူင်းလီလီၼႆၵေႃႈ ထၢမ်မႃးၼႃႇ။ ၸိူဝ်းယူႇမိူင်းတႆးၵေႃႈ ၵႂႃႇသိုဝ်ႉတီႈမိူင်းလူင်ၼႃႇ၊ ၵႂႃႇသိုဝ်ႉတွင်ႇၵျီး ၵႂႃႇသိုဝ်ႉယၢင်ႇၵုင်ႇ ၵႂႃႇသိုဝ်ႉမၼ်းတလေးၼႃႇ။ ပေႃးယူႇမိူင်းလူင်ၼႆႉ မီးမၢႆၽူင်းလီၼႃႇ။ ပေႃးယူႇမိူင်းတႆးၵေႃႈ လူင်းသိုဝ်ႉတွင်ႇၵျီးၼႃႇ၊ ၵႂႃႇသိုဝ်ႉယၢင်ႇၵုင်ႇ ၵႂႃႇသိုဝ်ႉမၼ်းတလေးၼႃႇ။ ပေႃးၵႂႃႇသိုဝ်ႉၼႂ်းမိူင်းလူင်ၼႆႉ မၼ်းလႆႈဢၼ်လီၼႃႇ။ ပေႃးဝႃႈမၢႆၽူင်းဢၼ်လီၼႆႉ မၼ်းမီးတီႈမိူင်းလူင်ၵူၺ်း။ ပေႃးဝၢၼ်ႈၼွၵ်ႈၼႃးပၢင်ႇၼႆႉ မၼ်းပဵၼ်ဢၼ်ယူဝ်းယူဝ်းမၼ်းၵူၺ်း၊ မၼ်းပဵၼ်ယူဝ်းယူဝ်းၵူၺ်း။ မၼ်းလီယူႇ တႄႇမၼ်းလီတင်းမူတ်းၶႃႈ။ ၼႂ်း 10 တူဝ်ၼႆႉ မၼ်းတေမီးဢၼ်လီၵူႈသွင်ၵူႈဢႃႈ။ ပေႃးသိုဝ်ႉၸွမ်းဝၢၼ်ႈၼွၵ်ႈၼႆႉ မၼ်းလီတင်းမူတ်း။ ပေႃးမၼ်းလီတင်းမူတ်းၼႆ မၼ်းသမ်ႉၸႂ်ႉဢမ်ႇလႆႈ။ မၼ်းမိူၼ်ၸိူင်ႉႁိူဝ်းႁူဝ်ႈၼၼ်ႉၼႃႇ မၼ်းမီးႁူးပွင်ႇၼႃႇ။ ပေႃးမီးႁူးပွင်ႇၵေႃႈ ထူင်ႁူဝ်ႈ ထူင်ႁူဝ်ႈၼႃႇ ႁိူဝ်းႁူဝ်ႈၼႃႇ မၼ်းၸႂ်ႉဢမ်ႇလႆႈၼႃႇ။ ပေႃးယူႇၵဵင်းမႆႇၵေႃႈ မႃးသိုဝ်ႉတီႈႁိူၼ်းလုင်းသရႃႇၼႆႉ ပေႃးယူႇၵဵင်းမႆႇၼႃႇ လုင်းသရႃႇၼႆႉ မီးဢၼ်လီမၼ်းၼႃႇ။ ပေႃးယူႇၵုင်းထဵပ်ႈၵေႃႈ ၵႂႃႇသိုဝ်ႉလၢၼ်ႉလူင်လူင်မၼ်းၼႃႇ ၵႂႃႇသိုဝ်ႉလၢၼ်ႉယႂ်ႇယႂ်ႇမၼ်းၼႃႇ။ ပေႃးယူႇၵုင်းထဵပ်ႈၵေႃႈ ပေႃးယူႇမိူင်းထႆး ယူႇၼႂ်းမိူင်းလူင်ၼႃႇ။ ႁႂ်ႈပေႃႈမႄႈပီႈၼွင်ႉလႆႈႁၼ်ၼႃႇ။ ဢၼ်ၼႆႉပဵၼ်ႁွင်ႈၽြႃးလုင်းသရႃႇမိူင်းလီ၊ ႁွင်ႈၽြႃးလုင်းသရႃႇမိူင်းလီၼႆႉ လုင်းသရႃႇမိူင်းလီ ဝႆႈၵူႈၶမ်ႈၵူႈၼႂ်ၼႆႉ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈၼႆႉ ၼႆႉ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ သူးတွင်းႁႂ်ႈသူၸဝ်ႈ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်ႉယၢၼ်ႇၵၢင်ႉ ႁႂ်ႈမီးငိုၼ်းမီးၶမ်းၼမ်ၼမ် ႁႂ်ႈမီးၵၢမ်ႇ ႁႂ်ႈမီးၵုသူဝ်ႇလီ ၵၢမ်ႇလီ ၵုသူဝ်ႇလီ ၸူၵ်ႈလီ လၢပ်ႈလီ ႁႂ်ႈမီးမဵတ်ႉတႃႇလီ ႁႂ်ႈမီးပေႃႈလဵင်ႉႁၵ်ႉ မႄႈလဵင်ႉႁၵ်ႉ တႆးၵေႃႉႁၵ်ႉ မီးသြႃႇသမႃးလီ မီးပေႃႈလီ မႄႈလီ ၸိူဝ်ႉၶိူဝ်းလီ ပီႈၼွင်ႉလီ တပႄးတပၢၼ်းတီႈလီ ႁႂ်ႈသူၸဝ်ႈပဵၼ်ပေႃႈလဵင်ႉပိူၼ်ႈ မႄႈလဵင်ႉပိူၼ်ႈ ႁႂ်ႈပဵၼ်ႁူဝ်ၼႃႈပိူၼ်ႈ ႁႂ်ႈပဵၼ်ၽူႈၼမ်းပိူၼ်ႈ ႁႂ်ႈပဵၼ်ၵူၼ်းမီးၵုသူဝ်ႇပႃႇရမီႇ ၵုသူဝ်ႇၵၢမ်ႇယႂ်ႇ ပႃႇရမီႇယႂ်ႇ ႁဵတ်းသင်ႁႂ်ႈတေႃႇ ၵေႃႇသင်ႁႂ်ႈမၢၼ် သၢင်ႈတၼ်းယၢၼ်ၶိုၼ်ႈ သိုဝ်ႉလႆႈၶၢႆမျၢတ်ႈ ၵႃႉၶၢႆမၢၼ် ႁဵတ်းၵၢၼ်သင်ၵေႃႈႁႂ်ႈပေႉပိူၼ်ႈ ႁဵတ်းၵၢၼ်သင်ၵေႃႈဢွင်ႇမႅင်ႇထႅင်ႇၸႃး ႁႂ်ႈမီးငိုၼ်းမီးၶမ်း ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ႁႂ်ႈပဵၼ်သထေးလူင်ၶႃႈ ႁႂ်ႈပိင်ႇၺႃႇတူဝ်းတွၼ်း ၵူႈၶိင်ႇၵူႈယၢမ်း ႁႂ်ႈမီးပိင်ႇၺႃႇ ႁႂ်ႈလၵ်းလႅမ်ၶႃႈ ႁႂ်ႈလီသႅၼ်တွၼ်းသေၵဝ်ႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။